ႁႄႇလူဝ်ႇ ႁႄႇလူဝ်ႇ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉၵေႃႈ တေမႃးရီႇဝိဝ်းထူဝ်းရသပ်း ရီႇဝိဝ်းၾူၼ်းၼႆႉၶႃႈ ၼႆႉၶႃႈၼေႃႈ။ ၾူၼ်း သိုၵ်း ပိူၼ်ႈတိုၵ်ႉမႃးသူင်ႇမိူၼ်ၵၼ်ၼႆႉၶႃႈၼေႃႈ၊ တိုၵ်ႉမႃးသူင်ႇမိူၼ်ၵၼ်ၼႆႉ ၸိုဝ်ႈဝႃႈၼႃႇ ရီးဝ်းမီႇၼႆႉၶႃႈ၊ ရီးဝ်းမီႇ 5 ပရူဝ်ႇၼႆႉၶႃႈၼေႃႈ။ ၼႆႉပဵၼ်ၶူဝ်းတွၼ်ႈၶဝ်ၼႃႇ၊ ၼႆႉပဵၼ်သၢႆထွမ်ႇႁူမၼ်း၊ ဢၼ်ၼႆႉတေပဵၼ်ၵၢတ်ႉ ႁပ်ႉပၵၢၼ်ၼႆႉ ႁပ်ႉပၵၢၼ် ၵၢတ်ႉဢႃႇမၶၢမ်ဢႃႇ ၵၢတ်ႉဢႃႇမၶၢမ်။ ပေႃးမၼ်းမႃး ၵမ်းၼႆႉ ႁဝ်းမႃးတူၺ်းၾူၼ်းၶႃႈၼေႃႈ။ ဢလူဝ်း ဢူဝ်း လူဝ်း လူဝ်း မႃး မႃး မုၼ်ႁူဝ်ၼႆႉ ဢူဝ်း ရီးဝ်းမီႇ 5 ပရူဝ်ႇ တူၺ်းလူး ၽႃႇသႃႇဢင်းၵိတ်ႉလႄႈ မေႃဢၼ်ၼၼ်ႉၼႃႇ မေႃၼႆႉ ၽႃႇသႃႇဢင်းၵိတ်ႉဝႃႈ မၼ်းၼႃႇၼေႃႈ။ ရီးဝ်းမီႇ 5 ပရူဝ်ႇ ၽုၺ်ႇမႃးယဝ်ႉ ၵမ်းၼႆႉ ၽုၺ်ႇယဝ်ႉ ႁေး ၼႆႉ ၼႆႉ ၽုၺ်ႇယဝ်ႉ ပႂ်ႉတူၺ်းၼႆႉ ၼႆႉ မိူၼ်ၵၼ် ၼႆႉၶႃႈၼႃႇ ၼႆႉမိူၼ်ၼႆ ပႆႇႁၼ်ထူပ်းၾူၼ်းၼႆႉ လႅဝ်မႃးၼႆႉ ၾူၼ်းၼႆႉၼႃႇ ၼႃႇ ၽုၺ်ႇယဝ်ႉ ၶဝ်လႅဝ်မႃး ရီးဝ်းမီႇ မီးလူးလႃႈ။ ၼႆႉပဵၼ်ၵွင်ၶႃႈၼေႃႈ၊ ၼႆႉပဵၼ်ဢၼ်လွင်ႈတၢင်းလင်ၼႃႇၶႃႈ၊ ၼႆႉပဵၼ်ၽႅၼ်ၼႆႉၶႃႈ၊ ၼႆႉပဵၼ်ၽႅၼ်ရီးဝ်းမီႇ ဝႄႇလ်ၶမ်း ထူႇ ရီးဝ်းမီႇ ဝႃႈၼၼ်။ ရီးဝ်းမီႇ 5 ပရူဝ်ႇ ယဝ်ႉ ၼႆႉပဵၼ်ၽႅၼ်ၶႃႈၼႃႇ ၼႆႉ ၶႅမ်ႉၶႃႈၼႃႇ ၽႅၼ်ၼႆႉၶႅမ်ႉၶႃႈ။ ၼႆႉၶႃႈ သဵင်ၼႆႉ ၼႆႉသဵင် ဢဝ်လူး ၶႅမ်ႉၼႃႇၶႃႈ တူၺ်း တူၺ်း ၼႆႉပဵၼ်ၽႅၼ်ၼႆႉၶႃႈၼေႃႈ။ တူၺ်း ၵွင်ၼႆႉမီးလၢႆၵွင် ဝႃႈၶဝ်ပၼ်မႃးယၢဝ်းယၢဝ်းၶႃႈၼႆႉၼႃႇ။ တူၺ်း ၼႆႉပဵၼ်တီႈယၢင်ႇမၼ်းၶႃႈၼႆႉ ဝႆႉၵွၼ်ႇ ၼႆႉပဵၼ်ယၢင်ႇၼႃႇ ႁဝ်းမီးၽႅၼ်ဝႆႉလႃႈ ထမ်ႇၶႃႈၼႃႇ။ ဢူဝ်ႈ ဢွၵ်ႇမႃး ၸိဝ်ႈမႃးယဝ်ႉၶႃႈၼႆႉၶႃႈ။ ဢူဝ်ႈ ဢူၺ်း ၵွင်မီးပဵၼ်သီႇဢၼ်ဝႆႉၼႆႉၶႃႈၼႆႉ တူၺ်းလူး ၼႆႉၶႃႈ ၵွင်ၼႆႉမီးသီႇဢၼ်ၶႃႈၼႆႉ ၼႆႉၶႃႈ ၵွင်ၼႆႉမီးသီႇဢၼ်ၶႃႈၼႃႇ။ ၼႆႉဝႆႉၵွၼ်ႇ ၵမ်းၵႂႃႇတူၺ်းထႅင်ႈ။ ဢၼ်ၼႆႉပဵၼ်သၢႆသၢင်းမၼ်းၶႃႈၼႃႇ။ ၼႆႉ သၢႆသၢင်းပဵၼ်သီလိူင် ၶွင်တႄႉၶဝ်ၼႃႇ ပေႃးပဵၼ်သၢႆသၢင်းပဵၼ်သီလိူင်ၼႆၶႃႈၼႃႇ။ ၼႆႉ VDOC ၼႃႇၶႃႈ ၼႆႉ ၶိုၵ်ႉမႃးၸွမ်းၶိူင်ႈၶွင်လဵဝ်ၼႃႇၶႃႈ။ တေပဵၼ်ၸိုဝ်ႈၼႆႉ မီးၶႃႈၼႃႇ ရီးဝ်းမီႇၼႃႇၶႃႈ ၼႃႇၶႃႈ ပဵၼ်သီလိူင်ၸိူင်ႉၼႆၶႃႈၼႃႇ။ ဝႆႉၵွၼ်ႇ လဵဝ်ထႅင်ႈ လဵဝ်ထႅင်ႈ ၶႃႈၼႃႇ။ ဢူဝ်ႈ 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 လူင်းႁႃပုၼ်ႉၼႃႇ လႅၼ်ႈပၢႆႈၼႃႇ။ ဢၼ်ၼႆႉပဵၼ်သၢႆသၢင်းမၼ်း တၢင်းၼႆႉၼႆႉ ဢၼ်ၼႆႉပဵၼ်သၢႆၶႅၵ်ႉမၼ်းၼႃႇ။ ဢေႃႈ ၸႂ်ႈ ပဵၼ်လဵၵ်းၶႅၵ်ႉမၼ်းၼႆႉၼႃႇ။ ဢဝ်ဝႆႉၵွၼ်ႇ ၼႆႉ ၽူၼ်းၼႆႉ ၼႆႉၶႃႈၼႃႇ။ ၼႆႉပဵၼ်သင်မၼ်းၼႃႇ လိူင်လိူင်ၼၼ်ႉၼႃႇ။ ၼႆႉပဵၼ်ရႁတ်ႉမၼ်းၼႃႇ ပိူၼ်ႈလူင်းပရူဝ်ႇၵရႅမ်ႇႁိုဝ်ပၼ် ၸႂ်ႉပိူၼ်ႈလူင်းပရူဝ်ႇၵရႅမ်ႇႁိုဝ်ပႃးၶႃႈၼႃႇ ၼႆႉၶႃႈ။ ၼႆႉပဵၼ်ရႁတ်ႉမၼ်း ပၼ်ၼႆႉတူၺ်း ဢမ်ႇလႆႈၼႆႉ မႃးထွတ်ႇတူၺ်း ထွတ်ႇတူၺ်း ႁူဝ် မီးၼၼ်ႉၼႃႇ မၼ်းၽုၺ်ႇၼႃႇ။ ဢူၺ်း ထွတ်ႇတူၺ်း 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 ၼႃႇ ဢလူဝ်း ၼႃႈၸေႃးမီးလၢႆၼိဝ်ႉ 4 ၼိဝ်ႉ 5 ၼိဝ်ႉ လၢႆၼိဝ်ႉၼႃႇ ႁူဝ် ၼႆႉမီး 5 ၼိဝ်ႉဢလူဝ်း။ ၼႆႉ လၢႆးလၢႆးပဵၼ်ၼႆၶႃႈၼႃႇ။ ၼႆႉ ၼႆႉၶႃႈ ၼႆႉ ၵွင်မၼ်းမီးၵႃႈႁိုဝ်ၼႆ မီး 48 ၼႆႉၶႃႈ 48 ပိၵ်ႉသႄႇ။ ဢၼ်သွင်ၼႆႉ တေမီး 8 ပိၵ်ႉသႄႇၼႆႉ ၵႃႈႁိုဝ် မူႇဝႆႉ ၼႂ်းသူၼ်သွင်ၼႆႉ မီး 2 2 2 ၼႆႉပဵၼ်တီႈသၵႅၼ်ႇၼိဝ်ႉမိုဝ်းၼႃႇ။ လဵဝ်မီး မတ်ႉ ၼႆႉၶႃႈၼေႃႈ။ ႁဝ်းမႃးၽုၺ်ႇတူၺ်းၶိူင်ႈၶႃႈၼေႃႈ ၼႆႉၶႃႈ မိူၼ်ၼႆႉၶႃႈၼႃႇ။ ၼႆႉ သီၼႆႉ သီၼႆႉ မိူၼ်ၸိူင်ႉၼႆၶႃႈၼႃႇ။ ၼႆႉ ၵွင်ႈထႆးၵေႃႈ ၶႂ်ႈၼိုင်ၼိုင်ဝႆႉ။ ၼႆႉပဵၼ်ၼၼ်ႉမၼ်း လဵဝ်မီးၼႆဝႃႈၼႃႇ။ ၼႂ်းဝၼ်းထီႉ 19 ၼႆႉတေႃႈ ဝႃႈၼႃႇ။ ဢေႃႈ မႅၼ်ႈၼႃႇၶႃႈ။ သိုဝ်ႉမႃးတီႈလၢၼ်ႉၼႆႉၶႃႈၼေႃႈ ဝၼ်းထီႉ 19 လိူၼ်ထူၼ်ႈ 9 62 ၼႃႇၶႃႈ။ ၶႃႈ မႃး ႁဝ်းမႃးၽုၺ်ႇတူၺ်း ၶိူင်ႈမၼ်းၸွမ်းၵၼ် တဵၵ်းဝႆႉတူၺ်း။ ၼႆႉ မႃးယဝ်ႉ မႃးယဝ်ႉ ၼႆႉၶႃႈ မၼ်းၼႆႉ ဢူဝ်ႈ ၵမ်းလဵဝ် ႁၼ်ပႃးၵူၼ်းထႆးၶႃႈ ၼႆႉၶႃႈၼႃႇ ၸိုဝ်ႈမႃးတႅမ်ႈၽူႈၼႃႇ လီမီးၼႆႉၶႃႈ ၼႆႉၶႃႈ ပႂ်ႉၶႃႈၼေႃႈ။ ဢေႃႈ ၼႆႉၶႃႈ တေမႃးၼႃႇ ၼႆႉ မိူဝ်ႈလဵဝ်ၼႆႉ ၶဝ်ယၢမ်ႈၵၼ်ၼႃႇ ၽုၺ်ႇမႃးတူၺ်းၼႆႉၶႃႈ လိုၼ်းၵႂႃႇလိုၼ်းမႃး လိုၼ်းၵႂႃႇလိုၼ်းမႃးၼႆႉၶႃႈ မၼ်းၵေႃႈၽိတ်းဢိတ်းၼႆႉၶႃႈ။ တီႈၶဝ်လႆႈတီႈၵၢၼ်တင်ႈၶႃႈမၼ်း ႁႅင်းၼႆႉ မီးၵႃႈလႂ် ၸိဝ်ႉ ၼႆႉၶႃႈၼေႃႈ ၼႆႉ ၸိုဝ်ႈမၼ်းတေမီးတီႈၼႆႈ ဢူဝ်ႈ ၸႅင်ႈ ၸိဝ်ႉ တဵၵ်းၵၼ်ၸႅင်ႈ ၼႆႉ ၸိုဝ်ႈမၼ်းမႃးမိူၼ်ၼႆ ၶဝ်ဝႃႈ လုၼ်ႈ ၼႆႉ လုၼ်ႈ ဝေႇသၼ်ႇၶဝ်ၼႆႉ ပဵၼ်လႅမ်ႈ 8 ဢေႃႈ 120 128 ၼႆႉၶႃႈ ၼႆႉၶႃႈ။ ၵွင်ႈထႆးၵေႃႈ ဢၢပ်ႈလီၶႅမ်ႉၶႃႈၼႃႇ။ ၸၢမ်းတူၺ်းၵွင်ႈထႆးမၼ်း ၼႆႉၶႃႈၼေႃႈ။ ဢဝ်ထႆးတူၺ်း ထႆးတူၺ်းၼႆႉ ၼႆႉၶႃႈ ထႆးတူၺ်းၼႆႉ ဢဝ်လႄႈၸႃႉ လွင်ႈတူၺ်းၵွင်ႈထႆးၼႆႉၶႃႈၼေႃႈ ၼႆႉၶႃႈ။ ဢူဝ်ႈ ၵမ်းၼေႃႈ။ ၼႆႉၶႃႈၼႃႇ ၸိဝ်ႉ ၼႆႉၶႃႈ မၼ်းၶႃႈၼႃႇ ၸႅင်ႈၶႃႈၼႃႇ လူး။ ၵမ်း မၼ်းတေၽိူမ်ႉမႃးတၢင်းၶၢင်ႈၼႆႉၶႃႈၼေႃႈ၊ မၼ်းတေၽိူမ်ႉမႃးတၢင်းၶၢင်ႈၼႆႉ၊ မႃးတဵၵ်းတၢင်းၶၢင်ႈၼႆႉ၊ ၼႃႈၽိသဵတ်ႇ ၼႆႉၶႃႈ ၼႆႉၶႃႈၼေႃႈ၊ ၼႃႈၽိသဵတ်ႇ မႃးထၢႆႇတူၺ်းဝီႇတီႇဢူဝ်ႇ ထၢႆႇတူၺ်းဝီႇတီႇဢူဝ်ႇတူၺ်း ၼိုင်ႈၵႂႃႇၼိုင်ႈမႃး ၼိုင်ႈၵႂႃႇၼိုင်ႈမႃး လႆႈလွင်ႈလႆႈၼၼ်ႉ ၼၼ်ႉၼႃႇ။ တၢမ်းတူၺ်း တၢမ်းတူၺ်း တၢမ်းတူၺ်းဝီႇတီႇဢူဝ်ႇ။ ဢူဝ်ႈ ၽူႈသဵဝ်ႈသၢၼ် ၼႅၼ်ႈဝႆႉမၼ်း ဢၼ်ၼႆႉ ဢၼ်ဝႆႉမၼ်း ၽႃႈၼေႃႈ တိတ်း ၼႆႉပဵၼ်ၵၢင်ၶိုၼ်း ထႆႇၵၢင်ၶိုၼ်း ၵၢင်ဝၼ်းၼႆႉၶႃႈၼႃႇ ၼႃႇၶႃႈ။ ၵေႃႈမၼ်းလီယူႇၶႃႈၼေႃႈ၊ ၵေႃႈမၼ်းၸႂ်ႉၶႅမ်ႉဢႃႈ၊ မၼ်းပဵၼ် တိုၵ်ႉမႃးမႂ်ႇၼႆၶႃႈၼႃႇ။ ၸင်ႇ ပေႃးၼၼ်ၵေႃႈ ၸင်ႇၵွႆႈထူပ်းၵၼ်မႂ်ႇၶႃႈၼေႃႈ ၼေႃႈ။ ၸင်ႇၵွႆႈထူပ်းၵၼ်မႂ်ႇၶႃႈ ၼႆၶႃႈ။ ၵမ်းၼႆႉ ႁဝ်းမႃးသႂ်ႇတူၺ်းၶွင်ၶႃႈၼေႃႈ ၼႆၶႃႈ။ ႁႄႇလူဝ်ႇ ဝူၺ်း ၶွင်ၵေႃႈ ၸတ်းလီၶႃႈၼႃႇ။ တိုၵ်ႉငိၼ်းသဵင်ၶႃႈၼႃႇ ၼႆၶႃႈၼႃႇ သဵင်။ မႃးသႂ်ႇတူၺ်းၶွင် လွင်ႈၶႅမ်ႉဢႃႈ။ သႂ်ႇတူၺ်း သႂ်ႇတူၺ်း။ ၶွင်ၼႆႉ ပိူၼ်ႈပၼ်ၶိုၼ်းမႃးပႃးၶႃႈၼႃႇ။ ဢူၺ်း ယင်းပဵၼ်ၼၼ်ၶႃႈလႃႈ။ ၶဝ်ႈလႄႈၼႆႉ မၼ်းပိုတ်ႇၸဝ်ႈမႂ်ႇလူးၼႃႇ။ တိုၵ်ႉ ဢူဝ်ႈ သႂ်ႇၶွင်ၸၢင်ႈၶႃႈၼႃႇ တူၺ်း ၼႆႉၶႃႈၼႃႇ။ တွင်းလႅပ်ႈၼႃႇ သႂ်ႇၶွင်ၸၢင်ႈၶႃႈ သႂ်ႇၶွင်မၼ်းၼၼ်ႉၼႃႇ မၼ်းၼဵဝ်ၼႃႇ မၼ်းမႂ်ႇ။ ႁိူၺ်း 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 ဢၼ်ၼၼ်ႉ ၼၼ်ႉ ၼၼ်ႉ သႂ်ႇၶွင်မၼ်းၸၢင်ႈ သမ်ႉၶႂ်ႈလဵၼ်ႈၽူင်းၼႆႉ ဢလူဝ်းဝႆႉ။ ႁိူဝ်ႉ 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 ဢမ်ႇသႂ်ႇမၼ်းၼေႃႈ ပီႈၼွင်ႉၶဝ် သႂ်ႇၶွင်မၼ်းၸၢင်ႈမၼ်းၼႃႇ။ ဢလူဝ်းဝႆႉ မၼ်းဝႃႈ ထုၵ်ႇမၼ်းဝႆႉ ဝၼ်းၼၼ်ႉ ဢူဝ်ႇၶေႇ မႂ်ႇသုင်ၶႃႈ။